မိူဝ်ႈၵူႈပွၵ်ႈၼႆႉ ႁဝ်းမႃးတူၺ်း ဢူႈမႄႈသွင်ၵေႃႉ လဵင်ႉလုၵ်ႈလၢင်းသီႇႁႃႈၵေႃႉ ၸွင်ႇၵုမ်ႇဢႃႈ ဢမ်ႇၵုမ်ႇဢႃႈ။ ၵုမ်ႇဢိူဝ်ႈ။ မိူဝ်ႈလဵဝ်ၼႆႉ လုၵ်ႈလၢင်းသီႇႁႃႈၵေႃႉ လဵင်ႉဢူႈမႄႈသွင်သၢမ်ၵေႃႉ သွင်ၵေႃႉၼႆႉ ၸွင်ႇၵုမ်ႇဢႃႈ။ ဢမ်ႇၶႂ်ႈၵုမ်ႇဢႃႈ။ ႁဵတ်းသင်လႄႈ ဢမ်ႇၵုမ်ႇလႃႇ။ မၢင်ၸိူဝ်း ပၢႆႈၵႂႃႇ တၢင်ႇဝၢၼ်ႈတၢင်ႇမိူင်း ဢမ်ႇတူၺ်းဢူႈတူၺ်းမႄႈၶိုၼ်းၼႆ ၸွင်ႇမီးဢႃႈ ဢမ်ႇမီး။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ပူႇဢွၵ်ႇဢိုပ်းၶဝ်ႈ ၽေးဢၼ်ၼႃႈသဝ်ႈၼႃႈတူႇ ၽေးဢၼ်မေႃၽူႈမႄႈဝႃႈ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇၼႆ ဢၼ်တၵ်ႉၵူၼ်းၽိတ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈၼႆဝႃႈ ယွၼ်းသူးပၼ်ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈၼႆၼႃႇ။ ၽေးဢၼ်ပိူၼ်ႈတူင်ႉပိူၼ်ႈသႃႇၽိတ်းဝွင်ႇ ၽေးဢၼ်လုၵ်ႈယိင်းပုမ်ၵွင်ႁၢမ်းဢူႈ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ်ၼႆဝႃႈ ၼႆၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ မၢင်ၸိူဝ်းတၢင်ႇၸိုဝ်ႈဝႃႈ ဢၢႆႈသႃႇၵေႃႈ ယေႃးၵႃႇသမ်ႉၼမ်ဝႃႈၼမ်ဝႃႈ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်လုၵ်ႈၸၢႆးသႃႇယူႇၼွၼ်းၶူၺ် ၽေးဢၼ်လုၵ်ႈယိင်းလုၵ်ႈၸၢႆးမေႃမူၺ်ႇဢူႈမႄႈ ၽေးဢၼ်ၵမ်ၽတ်းၽိုၼ်းၶႄဝၢၼ်ႈဢႅင် ၼႆၸိူဝ်းၼႆႉၵေႃႈ ယႃႇပေႁႂ်ႈမီးၼႆဝႃႈ။ မၢင်ၸိူဝ်း ၽူဝ်မေးၽိတ်းၵၼ် ယႃႇယႃႇၵမ်ႈၵႂႃႇ ပေႃႉမေႃႈပေႃႉၵၢၵ်ႇ ၵႃႈပၢၼ်မိူဝ်ႈလဵဝ် ၶႅၼ်းၼႃႇ။ မၢင်ၸိူဝ်း ပေႃႉၽူင်း ၵႃႈၶၼ်ယႂ်ႇၵႃႈႁိုဝ်ၵေႃႈ ပေႃႉလႅဝ် ပေႃႉယဝ်ႉ တေႃးသပေႇမႃး ၼႅင်ႁႆႈၼႆ မၼ်းလႆႈမႆႈၸႂ်ၼႃႇၼႆၵႃႈ။ မဵဝ်းၼႆႉၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်ၵမ်ၽတ်းၽိုၼ်းၶႄဝၢၼ်ႈဢႅင် ၽေးဢၼ်သူပ်းဝႅင်ႇၽၢႆႇတႂ်ႈၼႆဝႃႈ။ သူပ်းတႄႉၵေႃႈ ၵမ်ႈၼမ်မၼ်းဝႅင်ႇတၢင်းၼိူဝ်ၵူၺ်းၵွၼ်ႇၼႃႇ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ဝႅင်ႇတၢင်းတႂ်ႈၼႆ ၸွင်ႇယၢမ်ႈႁၼ်ၼႃႇ။ မၼ်းမီး ၵူၺ်းၵႃႈဝႃႈ ပေႃးမၼ်းဝႃႈ ၽေးဢၼ်သူပ်းဝႅင်ႇၽၢႆႇၼိူဝ် ပေႃးၼႆ ၵူဝ်ပိူၼ်ႈဝႃႈ ၶေႃႈယွၼ်းသူးမၼ်းတဵမ်ထူၼ်ႈ မၼ်းၵေႃႈယွၼ်းပၼ်တၢင်းတႂ်ႈဢဝ်ၼၼ်ႉၼႃႇ။ ၽေးဢၼ်သူပ်းဝႅင်ႇၽၢႆႇတႂ်ႈၼႆ ယႃႇပေႁႂ်ႈလႆႈမီးၼႆဝႃႈ။ ၽေးဢၼ်သူပ်းဝႅင်ႇၽၢႆႇတႂ်ႈ ၽေးဢၼ်မိူၵ်ႈမႂ်ႈလိုမ်းၵုင်ႇ ၽေးဢၼ်ဢၢႆႈၼိုင်ႈၸုမ်ႇ ဢေးၼိုင်ႈၸုမ်ႇ လၵ်ႉၵူတ်ႉၵၼ်ပၢႆႈၼႆဝႃႈ။ မၢင်ၸိူဝ်း မီးၽူဝ်မီးမေးယဝ်ႉ တၢင်းတိုၵ်ႉၶိုၼ်းၵႂႃႇၵူတ်ႉၵၼ်ပၢႆႈ မဵဝ်းၼၼ်ႉၵေႃႈ မေႃၸၢင်ႈမီးၼႆ။ ၽေးမဵဝ်းၼႆႉၵေႃႈ ယႃႇပေႁႂ်ႈလႆႈၺႃးၼႆဝႃႈ။ ၽေးဢၼ်ဢၢႆႈၼိုင်ႈၸုမ်ႇ ဢေးၼိုင်ႈၸုမ်ႇ လၵ်ႉၵူတ်ႉၵၼ်ပၢႆႈ ၽေးဢၼ်မႄႈႁၢင်ႉမႄႈမၢႆႈၼၼ်ႉ လႆႈမီးၵေႃႉႁွမ်းမႂ်ႇ။ ပေႃးဝႃႈၼႆၵေႃႈ ဢလူဝ်း မႄႈႁၢင်ႉၼၢင်းမၢႆႈၶဝ်ၼႆႉ ၸူမ်းၼႃႇ ယုၵ်ႉမိုဝ်းသုတ်းၶႅၼ် ပႅၼ်မိုဝ်းသုတ်းသွၵ်ႇႁေ သႃႇထု။ ဢလူဝ်း ၶဝ်ၸူမ်းသႃႇထု ၸူမ်းၸူမ်း ပေႃးၶႂ်ႈပႃးသဵင်ႁႆႈ ၶဝ်ဢမ်ႇမီးၽႂ်ယွၼ်းသူးပၼ်ၶဝ် ၶဝ်ဢမ်ႇတွၼ်ႉယၢမ်ႈငိၼ်းမႃးၼႆ ပိူၼ်ႈမႃးယွၼ်းသူးပၼ်ၶဝ်ၼႆႉ ၶဝ်ၸူမ်းၼႃႇၼႆ။ ၽေးဢၼ်မႄႈႁၢင်ႉမႄႈမၢႆႈၼၼ်ႉ လႆႈမီးၵေႃႉႁွမ်းမႂ်ႇ ၽေးဢၼ်မုၼ်ၸဝ်ႈမုၼ်ၸၢင်း ဝႃႈယႂ်ႇၶႂ်ႈထၢၵ်ႈၼႆဝႃႈ။ ၼႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈၼႆၼႃႇ။ မၢင်ၸိူဝ်း မုၼ်ၸဝ်ႈမုၼ်ၸၢင်း ဝႃႈယႂ်ႇႁေ ၶိုၼ်းထၢၵ်ႈၶိုၼ်းၸေႉၵႂႃႇၼၼ်ႉ ၸွင်ႇမီးဢမ်ႇမီးဢႃႈ။ ၼႆၵေႃႈ ယႃႇပေႁႂ်ႈလႆႈမီးၼႆဝႃႈ။ မၼ်းယွၼ်းသူးပၼ် ၵူၺ်းၵႃႈဝႃႈ ဢမ်ႇပႃးၸဝ်ႈဢၼ်ႁေႃးမၼ်းဝႃႈ။